မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ႁိူဝ်းမိၼ်လူင် ၺႃးလုၵ်ႉလုမ်ဢႃႇၵႃႇသထႅင်ႈယဝ်ႉၼႆၶႃႈဢေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈဢၼ်လီတူဝ်ဢူၵ်းတူၵ်းၸႂ်ၶႃႈၼႃႇဝႃႈ လုၵ်ႉလုမ်ၾႃႉႁဝ်းၶႃႈၼႆႉ မၼ်းပဵၼ်သင်ၵႂႃႇယဝ်ႉၼေႃႈ လႄႈၸိူင်ႉၼႆၼေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ မိူဝ်ႈၶမ်ႈဝႃးတီႈပူၼ်ႉမႃးၼႆႉၵူၺ်း ၽူႈမီးပုၼ်ႈၽွၼ်းၶဝ် ၶဝ်ႈၵူတ်ႇထတ်း သႅင်ႇလၢၼ်ႉၶႃႇရႃႇဢူဝ်ႇၵေႇ ၵၢင်ဝဵင်းၵဵင်းမႂ်ႇၼႆဢေႃႈ လႆႈႁူႉဝႃႈ ၸဝ်ႈမၼ်းၼႆႉပဵၼ်ၵူၼ်းမိူင်းႁူမ်ႈတုမ်ၼႆဝႃႈၼႃႇ မၢင်ၸိူဝ်းၵေႃႈဝႃႈပဵၼ်တႆးႁဵတ်းၼႆၶႃႈဝႃႈၼႆ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽေးၵိုင်းၵၢင်း ၼိူဝ်ဢႃႇၵႃႇသၵၢင်ႁၢဝ် ဝႃႈႁဵတ်းၸိူင်ႉၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၼႆႉတႄႉၵေႃႈၼႆ ႁိူဝ်းမိၼ် CH156 ၶႃႈ ၼႆႉၵေႃႈလုၵ်ႉမႃးတီႈၵႂၢင်းႁိူဝ်းမိၼ် ပရိတ်ႉသ်ပဵၼ်း မိူင်းဢေႃႉသတြေးလီးယႃး ႁႃႉၵေႃႈ မုင်ႈၼႃႈသူႇၸူး ႁွင်ႇၵုင်ႇ ႁဵတ်းၸိူင်ႉၼႆဢေႃႈ။ မိူဝ်ႈၽွင်းတီႈ ဢွၵ်ႇၶၢဝ်းတၢင်းဝႆႉယူႇၵၢင်ၼႂ်ၸဝ်ႉၸဝ်ႉၼႆႉၶႃႈၼႃႇ ႁိူဝ်းမိၼ်ၼႆႉၶႃႈ လႆႈမိၼ်ၶဝ်ႈၵႂႃႇသေၵေႃႈ တူၵ်းလုမ်ဢႃႇၵႃႇသၵၢင်ႁၢဝ် ႁႃႉၵေႃႈ ၾိင်ႈၾႃႉရႃႇသီႇၼႆႉ မၼ်းမီးလွင်ႈပိၼ်ႇပၢႆႇလႅၵ်ႈလၢႆႈ ႁၢဝ်ႈႁႅင်းၼႃႇ ႁဵတ်းၸိူင်ႉၼႆၶႃႈဢေႃႈ။ ထိုင်တီႈႁဵတ်းႁႂ်ႈ ၶူဝ်းၶွင်တၢင်းၵိၼ်တၢင်းယမ်ႉ ဢၼ်တီႈဝၢင်းတၢင်းၵိၼ်ဝႃႈ တီႈဝႆႉၶူဝ်းၶွင်ဝႃႈသင်ဝႃႈၸိူင်ႉၼႆ ပိဝ်ဝႃႈ ၵူၼ်ႇပင်းတူၵ်း သမ်ႉပေႃးမၢၵ်ႇမီးမၢၵ်ႇမိူဝ်လူင်းၵႂႃႇ ၼိူဝ်ပိုၼ်ႉ ႁဵတ်းၸိူင်ႉၼႆဢေႃႈ။ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ပိူင်ပဵၼ်ပွၵ်ႈၵမ်းၼႆႉ မီးၵူၼ်းလႆႈႁပ်ႉလွင်ႈတၢင်းၸဵပ်းၵႂႃႇၼႆ 10 ၵေႃႉၶႃႈ။ ၼႂ်းၼၼ်ႉပဵၼ်ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ် ဢၼ်ႁွင်ႉဝႃႈၼၢင်းႁိူဝ်းမိၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ႁူၵ်းၵေႃႉၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၸိူဝ်းၶဝ်ၼႆႉၼႆ လႆႈပႆၼေႃႈ ဢဝ်တၢင်းၵိၼ်တၢင်းယမ်ႉၵႂႃႇဝၢင်းမႅင်ႇ ၵူၼ်းဢွၵ်ႇၶၢဝ်းတၢင်းၶဝ်ႁႃႉသင်ႁႃႉ ႁဵတ်းၸိူင်ႉၼႆ မၼ်းၸင်ႇလႆႈဝႃႈ ၼင်ႈႁႅဝ်ၵေႃႈ ဢဝ်သၢႆႁတ်းဢႅဝ်ၼႆႉ မႃးႁတ်းတူဝ်ဝႆႉ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ မီးၵူၼ်းဢွၵ်ႇၶၢဝ်းတၢင်း သီႇၵေႃႉၼႆၶႃႈၼႃႇ။ ၼႂ်းသီႇၵေႃႉၼၼ်ႉ ပႃးၵူၼ်းဢေႃႉသတြေးလီးယႃး သွင်ၵေႃႉၶႃႈ။ ၵၢမ်ႇလီလႄႈၼႆ ၵူၼ်းတီႈဢၼ်ၸဵပ်းတင်းသဵင်ႈတင်းမူတ်းၼၼ်ႉၶႃႈၼႃႇ ၶဝ်ၸဵပ်းဢိတ်းဢိတ်းဢွတ်းဢွတ်းၵူၺ်း ဢမ်ႇထိုင်ၶၼ်ႈတီႈဝႃႈ ႁၢဝ်ႈႁႅင်း ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼၼ်ႉ ႁိူဝ်းမိၼ်ၼႆႉၵေႃႈ ၶတ်းၸႂ်လူင်းၵိုတ်း တီႈဢၼ်ၵႂၢင်းႁိူဝ်းမိၼ်တီႈႁွင်ႇၵုင်ႇၼႆႉ မိူဝ်ႈၶိင်ႇၶၢဝ်းယၢမ်း 6 မူင်းပၢႆ 45 မိၼိတ်ႉ ၸွမ်းၼင်ႇၶၢဝ်းယၢမ်း ၼႂ်းပိုၼ်ႉတီႈ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၵႂၢင်းႁိူဝ်းမိၼ်ႁွင်ႇၵုင်ႇၼႆႉၵေႃႈ လႆႈႁၢင်ႈႁႅၼ်းဝႆႉ မေႃယႃ လႄႈ ၽူႈမီးပုၼ်ႈၽွၼ်းၶဝ် မႃးပႂ်ႉႁပ်ႉတွၼ်ႈၵမ်းလဵဝ်။ ပေႃးဝႃႈႁိူဝ်းမိၼ်ၼႆႉလူင်းၵိုတ်းယဝ်ႉၼႆၵေႃႈ ပိူၼ်ႈၵေႃႈႁပ်ႉဢဝ်ၵူၼ်းၸဵပ်းၼႆႉ ၵႂႃႇယူတ်းယႃၵမ်းလဵဝ် ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပိူၼ်ႈမၢင်ၵေႃႉၼႆႉ ပဵၼ်သမ်ႉဝႃႈ ဢမ်ႇၸဵပ်းႁႅင်းဝႃႈၼႆသေတႃႉၵေႃႈ ပိူၼ်ႈၵေႃႈထတ်းတူၺ်းဝႃႈ တိူဝ်ႉယွၼ်ႈတီႈလႂ်တၢင်းလႂ် ၸိူင်ႉႁိုဝ်ၸိူင်ႉႁႃၽွင်ႈ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူဝ်ႁုပ်ႈတႄႉၵေႃႈ ပိူင်ပဵၼ်ဢၼ်ၼႆႉၼႆႉၶႃႈၼႃႇ လၢႆလၢႆၾၢႆႇပိူၼ်ႈၵေႃႈ ဢွၼ်ၵၼ်ပၵ်းတႃတူၺ်းယူႇ ႁဵတ်းၸိူင်ႉၼႆဢေႃႈ။ မိူၼ်ၸိူင်ႉၼင်ႇမိူဝ်ႈပူၼ်ႉမႃး မၼ်းၵေႃႈယၢမ်ႈပဵၼ်ၶႃႈၼေႃႈ ထိုင်တီႈပဵၼ်ၶၢဝ်ႇလိုဝ်းလင်လူင်ၵႂႃႇ ၼႂ်းလုၵ်ႈလုမ်ႈၾႃႉလူင်ၼႆႉ ဢၼ်ၼၼ်ႉသမ်ႉပဵၼ် သိင်ႇၵပူဝ်ႇဢႄးလၢႆးၶႃႈၼေႃႈ ၵေႃႈ ၺႃးမိူၼ်ၸိူင်ႉဝႃႈ ၽေးၵိုင်းၵၢင်း လုမ်ဢႃႇၵႃႇသ ၵၢင်ႁၢဝ်ၸိူင်ႉၼႆမိူၼ်ၵၼ်ၼေႃႈ။ မိူဝ်ႈၽွင်းပီ 2024 တီႈပူၼ်ႉမႃး ႁဵတ်းၸိူင်ႉၼႆၼေႃႈ။ ႁဵတ်းလႄႈ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၵေႃႈ ပဵၼ်ႁိူဝ်းမိၼ်ၶွင်သၢႆၵၢၼ်မိၼ် သိင်ႇၵပူဝ်ႇဢႄးလၢႆးၼႆႉၼေႃႈ တီႈဢၼ်ၺႃးၾိင်ႈၾႃႉၵိုင်းၵၢင်းလႅၵ်ႈလၢႆႈ ၼိူဝ်ၼႃႈၾႃႉမိူင်းႁူမ်ႈတုမ်ၼႆၼၼ်ႉၶႃႈၼႃႇ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈလၢတ်ႈဝႃႈ ၾိင်ႈၾႃႉရႃႇသီႇ ၼႂ်းဝၼ်းမိူဝ်ႈလဵဝ်ၼႆႉၼႆႉ မၼ်းမီးလွင်ႈပဵၼ်ပၢႆႇလႅၵ်ႈလၢႆႈႁႅင်း ႁဵတ်းၸိူင်ႉၼႆၶႃႈ။ လွင်ႈၶွင်ႉၶမ်ဢႃႇၵႃႇသၵၢင်ႁၢဝ်ၼႆႉ မၼ်းပဵၼ်ပၢႆႇလႅၵ်ႈလၢႆႈ ၼင်ႇဝႆးၽႆးႁၢဝ်ႈႁႅင်းႁဵဝ်ၵေႃႈ လုၵ်ႉလုမ်ဢႃႇၵႃႇသၵၢင်ႁၢဝ်ၼႆႉ တူၺ်းဢမ်ႇႁၼ်ဝႃႈ ၵူၼ်းႁေႃႈႁိူဝ်းမိၼ်ၶဝ်တူၺ်းဢမ်ႇႁၼ် ႁဵတ်းၸိူင်ႉၼႆ။ မၼ်းၵေႃႈမီးတိုဝ်ႉတၢင်းဝႃႈ ၸၢင်ႈၺႃးၽေးၸိူင်ႉၼႆလႆႈ ယဝ်ႉၵေႃႈ တိူဝ်းႁၢဝ်ႈႁႅင်းမႃးၸိူင်ႉၼႆဢေႃႈ။ ၽွၼ်းပၢင်ႈမၼ်းၼႆႉတႄႉၵေႃႈ ၵွပ်ႈပိူဝ်ႈဝႃႈ လုၵ်ႈလုမ်ႈၾႃႉႁဝ်းၶႃႈၼႆႉ မၼ်းႁွၼ်ႉမႆႈ မၼ်းလႅၵ်ႈလၢႆႈဢၼ်ဝႃႈၼၼ်ႉ။ ၵွပ်ႈၼၼ်လႄႈၼႆ ဢၼ်လမ်ႇလွင်ႈတီႈသုတ်းၼႆႉ မိူဝ်ႈဝႃႈႁဝ်းၶႃႈ ဢွၵ်ႇၶၢဝ်းတၢင်းၼႆ ႁဝ်းၶႃႈလူဝ်ႇလႆႈသႂ်ႇသၢႆႁတ်းဢႅဝ်ယူႇတႃႇသေႇ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈၶိုၼ်ႈႁိူဝ်းမိၼ်ယဝ်ႉၼေႃႈ ပီႈၼွင်ႉႁဝ်းၶႃႈ မၼ်းတေမီးၼၢင်းႁိူဝ်းမိၼ် ၸၢႆးႁိူဝ်းမိၼ်ၶဝ်ၼၼ်ႉၶႃႈၼႃႇ ပိူၼ်ႈၵေႃႈတေၼႄႉၼမ်းဝႃႈ ပေႃးဝႃႈႁဝ်းၶႃႈၼင်ႈၼႆႉ ႁဝ်းၶႃႈတေလႆႈသႂ်ႇသၢႆႁတ်းဢႅဝ်ၼႃႇ တေလႆႈႁဵတ်းၼၼ်ႁဵတ်းၼႆၼႆၶႃႈၼေႃႈ ၵေႃႈႁႂ်ႈလႆႈတိုဝ်းၵမ်ႁဵတ်းၸွမ်းၶဝ်သေၵမ်းၼႆၶႃႈဢေႃႈ။ ပေႃးဝႃႈမၼ်းပဵၼ်တႆႈပဵၼ်ၼိူဝ်မႃးၼႆ တီႈဢေႇသုတ်းမၼ်းၵေႃႈၸွႆႈလႆႈပေႃးတွၼ်ႈတွၼ်ႈၼိုင်ႈၶႃႈၼေႃႈ။ မိူၼ်ၸိူင်ႉၶီႇလူတ်ႉၶီႇၵႃးလႄႈၸိူင်ႉၼႆၵေႃႈမိူၼ်ၵၼ်ၶႃႈၼႃႇ။ သၢႆႁတ်းဢႅဝ်ၼႆႉလမ်ႇလွင်ႈၼႃႇၶႃႈၼေႃႈ။ ပေႃးဝႃႈႁဝ်းၶႃႈသႂ်ႇသၢႆႁတ်းယူႇတႃႇသေႇၼႆ ပေႃးဝႃႈၵႃးႁဝ်းၶႃႈၼၼ်ႉ ၵိုင်ႉၵၢင်ႉပရဵၵ်ႉ ဢမ်ႇၼၼ်ၵေႃႈ ၵိုင်ႉၵၢင်ႉၵႂႃႇၽႃႇႁၢင်ႈတၢင်းၼႃႈၼႆၸိုင် မၼ်းတေႁတ်းတူဝ်ႁဝ်းဝႆႉၼႃႇ။ ပေႃးဝႃႈမၼ်းမီးသၢႆႁတ်းၼႆၸိုင် မၼ်းတေႁဵတ်းႁႂ်ႈတူဝ်ႁဝ်း ၼႃႈႁဝ်း ၼႃႈၽၢၵ်ႇႁဝ်းၼႆႉၵေႃႈ ၽတ်ႉႁႂ်ႈတၢင်းၼႃႈၼႆၵေႃႈ မၼ်းၸၢင်ႈတိူဝ်ႉႁႅင်းလႆႈႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ တီႈဝဵင်းၵဵင်းမႂ်ႇ။ မိူဝ်ႈလဵဝ်တီႈၵဵင်းမႂ်ႇၼႆႉ ပိူၼ်ႈထတ်းႁႅင်းတႄႉယဝ်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁူမ်ႈၵၼ်ႁႅဝ်ၵေႃႈ လူင်းပိုၼ်ႉတီႈၵႂႃႇၵူတ်ႇထတ်းသႅင်ၶႃႇရႃႇဢူဝ်ႇၵေႇ ၵၢင်ဝဵင်းၵဵင်းမႂ်ႇ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပလိၵ်ႈၶူင်း ပလိၵ်ႈၸၢင်ႉၽိူၵ်ႇၶႃႈ လႆႈႁူမ်ႈၵၼ်ႁႅဝ်ၵေႃႈ ၵႂႃႇၵူတ်ႇထတ်းတူၺ်းသႅင်မူၼ်ႈသိူဝ်း ၶႃႇရႃႇဢူဝ်ႇၵေႇ တီႈၼိုင်ႈ တီႈၵၢင်ဝဵင်းၵဵင်းမႂ်ႇ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ သႅင်မူၼ်ႈသိူဝ်း ၶႃႇရႃႇဢူဝ်ႇၵေႇ ဢၼ်ၼႆႉၼႆႉ ပဵၼ်ၶွင်ပီႈၼွင်ႉၵူၼ်းယၢၼ်မိူင်း ၵူၼ်းမိူင်းႁူမ်ႈတုမ် ၼႆဝႃႈၼႃႇ။ လႄႈ မိူဝ်ႈတီႈပူၼ်ႉမႃးၼႆႉၵေႃႈ သၢင်ႈပၼ်ႁႃ လွင်ႈသဵင်လင် ထိုင်တီႈတိူဝ်ႉၶိူၵ်ႈ လွင်ႈယူႇသၢင်ႈၵိၼ်သဝ်း လွင်ႈလိုဝ်ႈႁိူဝ်ႉလိုဝ်ႈၸႂ် ၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈမႃး လၢႆပွၵ်ႈလၢႆၵမ်း ႁဵတ်းၸိူင်ႉၼႆဢေႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းႁေ လႆႈၵႂႃႇႁူပ်ႉထူပ်းႁၼ် ၵူၼ်းမိူင်းႁူမ်ႈတုမ် ဢၼ်ႁဵတ်းၵၢၼ်ပဵၼ်ၵူၼ်းႁႆႇတိုင်ႈ ၵူၼ်း ဢၼ်ပေႃးဝႃႈ သႅင်ၶႃႇရႃႇဢူဝ်ႇၵေႇ သႅင်လၢၼ်ႉၼႆႉ မၼ်းတေမီးၶဝ်ႁွင်ႉဝႃႈ ၼူၼ်းတရီး ၼႆၼၼ်ႉၶႃႈၼႃႇ တွႆႇတိုင်ႈႁွင်ႉၵႂၢမ်း ၼႆၸိူင်ႉၼႆၶႃႈ။ ဢၼ်ၼႆႉႁေ ပေႃးယဝ်ႉၵေႃႈ ၵူၼ်းႁဵတ်းၵၢၼ်တီႈၼႂ်းသႅင်လၢၼ်ႉ ႁူမ်ႈယဝ်ႉၵေႃႈ ပဵၼ်ယူႇ 12 ၵေႃႉၼႆၶႃႈ။ ၸိူဝ်းၶဝ်ၼၼ်ႉတႄႉၵေႃႈၼႆႉ မီးဝႂ်ၶႂၢင်ႉႁဵတ်းၵၢၼ်ဢေႃႈ။ ၵူၺ်းၵႃႈဝႃႈ ၸိုဝ်ႈပေႃႈလဵင်ႉၼၢႆးၸၢင်ႈ ၸိုဝ်ႈတီႈႁဵတ်းၵၢၼ် လႄႈၸိူဝ်းၼႆႉၼႆႉ မၼ်းဢမ်ႇမႅၼ်ႈၵၼ် တၢင်းတီႈဢၼ်ႁဵတ်းၵၢၼ်ဝႆႉယူႇၽွင်းယၢမ်း မိူဝ်ႈလဵဝ်ၼႆႉၼႆဢေႃႈ။ ပေႃးဝႃႈလၢတ်ႈငၢႆႈငၢႆႈ ၼႂ်းၽႃႇသႃႇတီႈႁဝ်းၶႃႈ ၵႆႉၸႂ်ႉတိုဝ်းၵၼ်ၵေႃႈ ၽိတ်းပေႃႈလဵင်ႉၼၢႆးၸၢင်ႈ လႄႈ တီႈႁဵတ်းၵၢၼ် ဢၼ်ဝႃႈၼၼ်ႉယဝ်ႉၶႃႈ။ ၵမ်းၼၼ်ႉ လႆႈတွင်ႈလႆႈထၢမ် ၵူၼ်းႁဵတ်းၵၢၼ်တမ်းဝၢင်းတၢင်းၵိၼ် ဢၼ်ႁွင်ႉဝႃႈ ၽၼၵ်ႉငၢၼ်းသိူပ်ႉၶႃႈၼေႃႈ ၵေႃႈလၢတ်ႈဝႃႈ သႅင်ၼႆႉၼႆ ပိုတ်ႇမႃးၸဵမ်မိူဝ်ႈၽွင်း သွၼ်းၼမ်ႉသၢင်းၵျၢၼ်ႇယဝ်ႉၼႆၶႃႈဢေႃႈ။ ၵူၼ်းတီႈဢၼ်မႃးၵိၼ်မႃးၵျေႃႇၵေႃႈ ပဵၼ်ၵူၼ်းမိူင်းႁူမ်ႈတုမ် ပဵၼ်ပီႈၼွင်ႉႁႅင်းၵၢၼ်ၼႆယဝ်ႉၶႃႈ။ လႄႈ ၽူႈၸတ်းၵၢၼ်ၼႆႉၵေႃႈ မီးပီႈၼွင်ႉၸၢဝ်းထႆး လုမ်းလႃးတူၺ်းထိုင် လႄႈ ၸတ်းၵၢၼ်ၽၢႆႇၼႂ်းႁဵတ်းၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၼႆႉၵေႃႈ လႆႈဢဝ်တူဝ်ၸိူဝ်းၶဝ်တင်းမူတ်းၼႆႉ သူင်ႇၵႂႃႇတီႈႁူင်းပလိၵ်ႈၸၢင်ႉၽိူၵ်ႇသေၵေႃႈ တေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းႁေ တေပၼ်တူတ်ႈတၢမ်ႇၵႂႃႇၶႃႈ။ ပေႃးယဝ်ႉၵေႃႈ တေတႆႇငိူၼ်ႈၶႃႈၼေႃႈဝႃႈ သႅင်လၢၼ်ႉဢၼ်ၼႆႉၼႆႉ လုၵ်ႉတီႈလႂ်မႃး ႁဵတ်းႁိုဝ်လႄႈ ပိုတ်ႇၽူႈလႂ်ၽႂ်ပဵၼ်ၸဝ်ႈၶွင် ယဝ်ႉၵေႃႈ ၽူႈလႂ်ၽႂ် ၵဵဝ်ႇၶွင်ႈၽွင်ႈဝႃႈသင်ဝႃႈၸိူင်ႉၼႆၼေႃႈ ပိူၼ်ႈတေၶပ်းၶိုင် ၵူတ်ႇထတ်းၵႂႃႇဝႃႈႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ ပိူၼ်ႈၵူတ်ႇထတ်းႁႅင်းတႄႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ လႄႈၵေႃႈ ယွၼ်းႁႂ်ႈၾၢင်ႉယူႇၾၢင်ႉၵိၼ်ၵၼ်ၼႆၶႃႈၼေႃႈ။ ၵႂႃႇလႂ်မႃးလႂ်ၵေႃႈ ယႃႇလိုမ်းဢဝ်ဝတ်းဝႂ် ၸွမ်းထူင်ၸွမ်းထူင်ၵႂႃႇပႃးၸွမ်းၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ ၸွင်ႇယၢမ်ႈၵႂႃႇႁႃႉ သႅင်လၢၼ်ႉဢၼ်ၼႆႉၼႆၶႃႈၼႃႇ။ ၸိုဝ်ႈမၼ်းဝႃႈႁိုဝ်တႄႉ ပိူၼ်ႈၵေႃႈဢမ်ႇလၢတ်ႈၶႃႈၼေႃႈ။ ပၢႆႉမၼ်းၵေႃႈ ပိူၼ်ႈၵေႃႈဢမ်ႇၼႄၶႃႈၼေႃႈ။ မၼ်းၵေႃႈတေပဵၼ်ယွၼ်ႉဝႃႈ ဢိင်ၼိူဝ်ပိူင်ႁႃႉသင်ႁႃႉ ႁဵတ်းၼႆၼၼ်ႉၼႃႇၼႄႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။